မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 1 လိူၼ်ထူၼ်ႈ 10 ပီ 2022 တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းၼွၵ်ႈမိူင်းသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ ဢမေႇရိၵၢၼ်ႇႁၢင်ႈႁႅၼ်းၶွမ်ႈသပိတ်ႉပၢႆးမၢၵ်ႈမီးၶွင်ရတ်ႉသျႃး။ ၼႅတ်ႉပရၢႆႉ ၽူႈတၢင်လၢတ်ႈႁိူၼ်းႁေႃၶၢဝ်ဢမေႇရိၵၢၼ်ႇလၢတ်ႈဝႃႈ ၼွၵ်ႈလိူဝ်သေပိုၼ်ၽၢဝ်ႇႁၢင်ႈႁႅၼ်းတေၶွမ်ႈသပိတ်ႉပၢႆးမၢၵ်ႈမီးရတ်ႉသျႃးယဝ်ႉၼၼ်ႉ ဢမေႇရိၵၢၼ်ႇတေႁူမ်ႈမိုဝ်းၵၼ်တင်း မိူင်းဢူၺ်းလီၶဝ် တွၼ်ႈတႃႇၽိူမ်ႉႁႅင်း မိပ်ႇဢီးတေႃႇရတ်ႉသျႃးဝႃႈၼႆ။ တွၼ်ႈတႃႇပိူင်ဢၼ်တေၶွမ်ႈသပိတ်ႉမိပ်ႇဢီးရတ်ႉသျႃးၼၼ်ႉ တေႁူမ်ႈပႃးၵၼ် ပၼ်တၢမ်ႇႁွင်ႈၵၢၼ်လူင်ပွင်ၸိုင်ႈ လႄႈ ၽူႈမီးပုၼ်ႈၽွၼ်းဢၼ်မီးၽၢႆႇၼွၵ်ႈ ၽၢႆႇၼႂ်းမိူင်းရတ်ႉသျႃး ဢၼ်ဢမေႇရိၵၢၼ်ႇႁၼ်ဝႃႈ မီးလွင်ႈၶဝ်ႈႁူမ်ႈပၼ်ႁႅင်း လွင်ႈလူင်းသဵင်ၵၢင်ၸႂ် လိူၵ်ႈၸိူဝ်ႉၸၢတ်ႈၶဝ်ႈႁူမ်ႈပဵၼ် ၽႅၼ်ႇလိၼ်ရတ်ႉသျႃး ၼႂ်းသီႇပိုၼ်ႉတီႈၶွင်ယူႇၶရဵၼ်း ဢၼ်ပဵၼ် တူဝ်ႇၼႅတ်ႉ လူႇႁၢၼ်ႉ ၶိူဝ်ႇသွၼ်ႇ လႄႈ သႃႇပူဝ်ႇရီႇသျႃး ၼၼ်ႉဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ပီ 2022 ၽၢႆႇတၢင်းမိူင်းရတ်ႉသျႃး လႆႈလၢတ်ႈဝႃႈ လွင်ႈၽိုၵ်းသိုၵ်းမႂ်ႇ ဢၼ်တိုၵ်ႉမႃးလၢႆးငၢၼ်းတူဝ် ၶဝ်ႈၼႂ်းတပ်ႉသိုၵ်း ၸွမ်းၼင်ႇၶေႃႈသင်ႇ လႄႈ ႁူမ်ႈပႃးဢဵၼ်ႁႅင်းသိုၵ်းၶွင် ၸွမ်ၸိုင်ႈရတ်ႉသျႃး ပူႇတိၼ်ႇၼၼ်ႉ လႆႈတႄႇယဝ်ႉ ၸွတ်ႇတူဝ်ႈတင်းမိူင်း ၼႂ်းလၢႆပိုၼ်ႉတီႈသေ ႁူမ်ႈပႃး တီႈၼႂ်း ၶွတ်ႉတွတ်ႉ ဢၼ်တိတ်းၸပ်းၵၼ်တင်း လႅၼ်လိၼ်ယူႇၶရဵၼ်းသေဢမ်ႇၵႃး တီႈမိူင်းၶရၢႆးမီးယႃး ဢၼ်ရတ်ႉသျႃးသိမ်းဢဝ်လႆႈတီႈယူႇၶရဵၼ်း မိူဝ်ႈပီ 2014 ၼၼ်ႉထႅင်ႈဝႃႈၼႆ။ ႁွင်ႈၵၢၼ်ၽၢႆႇၵႅတ်ႇၶႄရတ်ႉသျႃး ဢွၵ်ႇမႃးလၢတ်ႈဝႃႈ ၵၢၼ်ၽိုၵ်းသိုၵ်းမႂ်ႇၼၼ်ႉ ပဵၼ်တီႈၼႂ်းဝဵင်း ၵႃႇလီႇၼီႇၵၢတ်ႉ ၶွင်မိူင်းရတ်ႉသျႃး မီးတီႈလႅၼ်ၶႅၼ်ႈၼႃႈလိၼ် ဢၼ်တိတ်းၸပ်းၵၼ်တင်းမိူင်း ပူဝ်ႇလႅၼ်ႇ လႄႈ ဢႅတ်ႉသတူဝ်းၼီးယႃး ပဵၼ်တပ်ႉၵႅတ်ႇၶႄ ဢႅတ်ႉလၢၼ်ႇတိၵ်ႉ ပွတ်းႁွင်ႇႁိုဝ် ၼႃႇတူဝ်ႇသေ သိုၵ်းမႂ်ႇ ၸိူဝ်းၶဝ်ႈမႃးၼၼ်ႉ လႆႈႁပ်ႉလွင်ႈၽိုၵ်းၽွၼ်ႉ ၼႂ်းၵၢၼ်ၸႂ်ႉတိုဝ်း လႄႈ ၵၢၼ်မႄးၶိူင်ႈၵွင်ႈၵၢင်ႇ ဢိၵ်ႇတင်းထႅင်ႈလၢႆလၢႆလွင်ႈ မိူၼ်ၵၼ်တင်းၵၢၼ်ၽိုၵ်းယိုဝ်းၵွင်ႈ တီႈပၢင်သဝ်း တပ်ႉၼမ်ႉ ပေႃးလတိၵ်ႉ ၶွင်ရတ်ႉသျႃးၼၼ်ႉဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းထႅင်ႈ ငဝ်းလၢႆးၶၢဝ်ႇ ၵူဝ်းရီးယႃးႁွင်ႇ ၸၢမ်းယိုဝ်းမၢၵ်ႇမီႈသၢႆး သႅၼ်းယိုဝ်းၸမ်ထႅင်ႈ။ ၵူဝ်းရီးယႃးႁွင်ႇ ၸၢမ်းယိုဝ်းမၢၵ်ႇမီႈသၢႆး သႅၼ်းယိုဝ်းၸမ် ၶဝ်ႈၵႂႃႇတီႈၼႂ်းပၢင်ႇလၢႆႇ ပွတ်းဝၼ်းဢွၵ်ႇ ထပ်းၵၼ် 2 ဝၼ်းလႄႈ သမ်ႉပဵၼ်မိူဝ်ႈဢၼ်ၵႅမ်ၸွမ်ၸိုင်ႈဢမေႇရိၵၢၼ်ႇ ဢွၵ်ႇၶၢဝ်းတၢင်းၵႂႃႇတီႈၵူဝ်းရီးယႃးၸၢၼ်းဝႃႈၼႆ။ တပ်ႉသိုၵ်းၵူဝ်းရီးယႃးၸၢၼ်းလၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ပီ 2022 ၵူဝ်းရီးယႃးႁွင်ႇ လႆႈၸၢမ်းယိုဝ်းမၢၵ်ႇမီႈသၢႆး သႅၼ်းယိုဝ်းၸမ် ၶဝ်ႈၵႂႃႇတီႈၼႂ်းပၢင်ႇလၢႆႇပွတ်းဝၼ်းဢွၵ်ႇ ႁိုဝ် ပၢင်ႇလၢႆႇၸပၢၼ်ႇထႅင်ႈလႄႈ တေလႆႈဝႃႈပဵၼ်ၵၢၼ်ၸၢမ်းယိုဝ်းမၢၵ်ႇမီႈသၢႆး ထပ်းၵၼ် 2 ဝၼ်း မိူဝ်ႈဢၼ်ၵႅမ်ၸွမ်ၸိုင်ႈဢမေႇရိၵၢၼ်ႇ ၶႃႇမလႃႇ ႁႄႇရိတ်ႉ ဢွၵ်ႇၶၢဝ်းတၢင်းၵႂႃႇတီႈၵူဝ်းရီးယႃးၸၢၼ်းသေ ၼပ်ႉသွၼ်ႇဝႃႈ ၵူဝ်းရီးယႃးႁွင်ႇ လႆႈၸၢမ်းယိုဝ်းမၢၵ်ႇမီႈသၢႆး သၢမ်ပွၵ်ႈ ၼႂ်းၶၢဝ်းတၢင်းဢၼ်ဢမ်ႇပႆႇမီး 1 ဝူင်ႈဝႃႈၼႆ။ ဢွၼ်တၢင်းၼႆႉၵေႃႈ ၵူဝ်းရီးယႃးၸၢၼ်းလႄႈ ၸပၢၼ်ႇ လႆႈမႃးယိုၼ်ယၼ်လၢတ်ႈဝႃႈ ၵူဝ်းရီးယႃးႁွင်ႇ လႆႈၸၢမ်းယိုဝ်းမၢၵ်ႇမီႈသၢႆး သႅၼ်းယိုဝ်းၸမ် မိူဝ်ႈၼႂ်းဝၼ်းဢႃးတိတ်ႉ ၼိုင်ႈလုၵ်ႈ၊ မိူဝ်ႈဝၼ်းပုတ်ႉၼၼ်ႉၵေႃႈ လႆႈၸၢမ်းယိုဝ်းထႅင်ႈသွင်လုၵ်ႈသေ ၽၢႆႇတၢင်းသိုပ်ႇၶၢဝ်ႇတၢင်းသိုၵ်း ၵူဝ်းရီးယႃးၸၢၼ်းလႄႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ၵူဝ်းရီးယႃးႁွင်ႇ တေၸၢင်ႈမီးၵၢၼ်ၸၢမ်းယိုဝ်းမၢၵ်ႇၼိဝ်းၶလီးယႃးထႅင်ႈ ၼႂ်းဢမ်ႇႁိုင်သင်ၼႆႉဝႆႉသေ လႆႈၸၢမ်းယိုဝ်းၵႂႃႇပွၵ်ႈလိုၼ်းသုတ်း မိူဝ်ႈၼႂ်းပီ 2017 ပူၼ်ႉမႃးၼၼ်ႉဝႃႈၼႆ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶၢဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။